မႂ်ႇသုင်ၶႃႈ မႃးႁူပ်ႉထူပ်းၸွမ်းၶႃႈ သႅင်ယိင်းထုင်ႉဢူးပဵမ်ႇ ၸိုဝ်ႈႁွင်ႉဝႃႈ ၸၢမ်ၶမ်း ၼႆၶႃႈၼေႃႈ။ ဢေႃႈၶႃႈ ၶၢႆၶွင်ၼိူဝ်ဢွၼ်ႇလၢႆးၶႃႈ။ ၽႂ်သူၼ်ၸႂ်ဢီႈသင်ၼႆၵေႃႈ တူင်ႉတၵ်ႉထၢမ်လႆႈၶႃႈၼႃႈ။ ၸိုဝ်ႈလၢၼ်ႉၸိုဝ်ႈႁွင်ႉဝႃႈ မွၵ်ႇၸၢမ်ၶမ်းသႃႇၶႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ မႃးဢၢၼ်ႇလိၵ်ႈၵွၼ်ႇၼွၼ်းၸွမ်းၵၼ်ထႅင်ႈယဝ်ႉၼႆၶႃႈၼေႃႈ။ မႃးလဵပ်ႈႁဵၼ်းၸွမ်းၵၼ် ဢမ်ႇပႂ်ႉၶၢဝ်းယၢမ်းႁိုင်ယဝ်ႉၼႆၶႃႈၼေႃႈ။ 72 ၼႆၶႃႈၼေႃႈ တွၼ်ႈထီႉ 72 ၶႃႈ။ ၵႄႈလိတ်ႈလူၺ်ႈႁဵတ်ႇၽူၼ် ၼႆၶႃႈဝႃႈၼေႃႈ။ ဢၼ်ၼႆႉလႄႈ ၵႄႈလိတ်ႈလူၺ်ႈႁဵတ်ႇၽူၼ် ၸိူင်ႉႁိုဝ် ဢဝ်မႃးထွမ်ႇၸွမ်းၵၼ်ၶႃႈ။ ၵႄႈလိတ်ႈလူၺ်ႈႁဵတ်ႇလႄႈၽူၼ်။ ၵူၼ်းၼႆႉ တိုၼ်းမီးတၢင်းဝူၼ်ႉပႅၵ်ႇပိူင်ႈၵၼ် ၸွမ်းလူၺ်ႈတၢင်းႁူႉငဝ်ႈၶၢမ်ႇပိုၼ်ႉၽႂ်မၼ်း လႄႈ တၢင်းၶေႃႈႁၼ်ၽႂ်မၼ်း ပၼ်ႁႃၶေႃႈၵိုတ်းၶၢမ်ႇၵူႈၸိူဝ်ႉ ၼႂ်းတီႈႁဵတ်းၵၢၼ်ၼၼ်ႉ ၸၢင်ႈၵိူတ်ႇၶိုၼ်ႈမႃးလႆႈၵူႈမိူဝ်ႈ။ ပေႃးဝႃႈမီးပၼ်ႁႃၵိူတ်ႇၶိုၼ်ႈ ၵူၼ်းၵူႈၵေႃႉ မေႃႁဵတ်းႁႂ်ႈတၢင်းဝူၼ်ႉႁၼ်ၽႂ်မၼ်း ႁႂ်ႈၶဝ်ႈၵၼ် မေႃဝူၼ်ႉထတ်းသၢင် ႁႃတၢင်းၵႄႈလိတ်ႈ ၸွမ်းႁဵတ်ႇလႄႈၽူၼ် ၸွမ်းဢၵျူဝ်းမၼ်းၵေႃႈ တေႁဵတ်းႁႂ်ႈဢၵျွင်းမၼ်း မုင်ႈႁၼ်သဵၼ်ႈတၢင်းၵႄႈလိတ်ႈဢၼ်ထုၵ်ႇမႅၼ်ႈၸိုဝ်ႈၸႂ်ႈၼႆၶႃႈ။ ၶႃႈ ၼႆႉၵေႃႈ ၵႄႈလိတ်ႈလူၺ်ႈလွင်ႈပၼ်ႁႃၼႆၶႃႈၼေႃႈ။ လွင်ႈၸႂ်ႉႁဵတ်ႇလႄႈၽူၼ်ၼႆၶႃႈဝႃႈၼေႃႈ။ ဢေႃႈၶႃႈ မႃးထွမ်ႇထႅင်ႈ 73 တွၼ်ႈ လွင်ႈလၢတ်ႈလီၼႆၶႃႈဝႃႈၼေႃႈ။ ဢၼ်ၼႆႉၵေႃႈ မႃးထွမ်ႇၸွမ်းၵၼ်ၶႃႈၼေႃႈ။ လွင်ႈလၢတ်ႈလီၼႆႉ ပဵၼ်လွင်ႈဢဝ်ၵႅၼ်ႇ ဢဝ်ၼိူဝ်ႉမၼ်းမႃးလၢတ်ႈ သမ်ႉမႅၼ်ႈၸွမ်း ၵႃႇလတေႇသ ၵိုင်ႇဢၢပ်ႈၸွမ်း တၢၼ်းႁဵင်းလႄႈ မႅၼ်ႈၵေႃႉမၼ်း ၵူၼ်းထွမ်ႇယဝ်ႉမူၼ်ႈ ထွမ်ႇလွင်ႈတၢင်းမၼ်း လႆႈၸႅင်ႈလႅင်းလီလႄႈ ထုၵ်ႇမႅၼ်ႈၸွမ်းၶေႃႈယိူင်းဢၢၼ်း။ ပေႃးဝႃႈလၢတ်ႈတေႃႇၵၼ် ဢမ်ႇမီးဢီႈသင်ၵိုတ်းၶၢမ်ႇၼႆၸိုင် မၼ်းၵေႃႈတေႁဵတ်းႁႂ်ႈၶဝ်ႈၸႂ်ၶဝ်ႈၶေႃးၵၼ်လီလႄႈ မေႃႁူမ်ႈမိုဝ်းၵၼ်ႁဵတ်းၵၢၼ် သၢင်ႈသၢၼ်လွင်ႈၶိုၼ်ႈယႂ်ႇ ၵတ်းယဵၼ်ၶိုၼ်ႈမႃးလႆႈ။ ပေႃးပဵၼ်ၼၼ် ပၼ်ႁႃၵူႈၸိူဝ်ႉၸိူဝ်ႉၵေႃႈ တေဢမ်ႇပေႃးၶိုၼ်ႈမႃး ဢမ်ႇၼၼ် သင်ဝႃႈပေႃႇၶိုၼ်ႈမီးၽွင်ႈၼႆၵေႃႈ တေၸၢင်ႈတၢင်ႇလၢတ်ႈႁႂ်ႈပေႃးၶဝ်ႈၸႂ်ၵၼ်လႆႈၼႆသေ တေဢမ်ႇပေႃးပဵၼ်လွင်ႈယၢပ်ႇသင်ၼႆၶႃႈဝႃႈ။ ဢၼ်ၼႆႉၵေႃႈ ၶေႃႈသင်ႇသွၼ်ဢွၼ်လီ လၢတ်ႈလွင်ႈလီၼႆၶႃႈၼေႃႈ။ 74 တွၼ်ႈ။ ၽိူဝ်ႇၽႄႇမႅင်ႇပၼ် တူင်ႇဝူင်းလႂ်ၵေႃႈယဝ်ႉ ပေႃးမီးလွင်ႈၽိူဝ်ႇၽႄႇမႅင်ႇပၼ်ၵၼ် မေႃဝူၼ်ႉမုင်ႈႁၼ် တွၼ်ႈတႃႇႁႂ်ႈၵၼ်လႆႈလီလႆႈပဵၼ်ၼႆၸိုင် တူင်ႇဝူင်းၵူၼ်းၼၼ်ႉ တိုၼ်းတေယူႇႁူမ်ႈၵၼ်လႆႈ ၼင်ႇပီႈၼင်ႇၼွင်ႉ မီးလွင်ႈၵတ်းယဵၼ်လႄႈလီယူႇ။ 75 တွၼ်ႈ။ ၽွၼ်းလီဢၼ်မၼ်ႈၵိုမ်း။ ၵၢၼ်ဢၼ်ႁဵတ်းပုၼ်ႈတႃႇၽွၼ်းလီဢၼ်မၼ်ႈၵိုမ်းၼၼ်ႉ ပႅၵ်ႉဝႃႈ ဢမ်ႇမီးၽူႈလႂ်ၽႂ်ႁူႉ ဢမ်ႇမီးၽႂ်ယုၵ်ႉယွင်ႈၼႆသေတႃႉ ၽွၼ်းလီဢၼ်တူၵ်းပဵၼ် လွင်ႈၵတ်းယဵၼ်မၼ်ႈၵိုမ်း ၼိူဝ်ၽႅၼ်ႇလိၼ်ၸိူဝ်ႉၸၢတ်ႈၼၼ်ႉ မီးၵႃႈၶၼ်ၼႃႇ။ ၵူၼ်းၵေႃႉႁဵတ်းၼၼ်ႉ တိုၼ်းႁူႉၸူမ်းယူႇၵူႈတႃႇသေႇ။ 76 တွၼ်ႈ။ လွင်ႈၽွမ်ႉၽဵင်ႇၼႆႉ သင် သၢင်ႈၸၢတ်ႈလႄႈထိင်းဝၢၼ်ႈမိူင်း သိုပ်ႇပိုၼ်းၼႄႁႂ်ႈႁူႉႁၼ် ယူႇတႃႇသေႇဝႃႈ ၸိူဝ်ႉၸၢတ်ႈဢၼ်ႁၢႆလၢႆလူႉၵွႆၵႂႃႇၼၼ်ႉ ယွၼ်ႉပိူဝ်ႈၵူၼ်းၼႂ်းၸိူဝ်ႉၸၢတ်ႈ ဢမ်ႇမီးလွင်ႈဢွမ်ႇလွမ်ႈၽွမ်ႉၵၼ် တႅၵ်ႇၵၼ်ပဵၼ်မူႇပဵၼ်ၸုမ်း ပဵၼ်ပွတ်းပဵၼ်တွၼ်ႈ ၵိၼ်ၸိၵ်းၵိၼ်ၸွၵ်းၼိူဝ်ၵၼ် ၽိတ်းၽႅတ်ႇတႅၵ်ႇၸၢတ်ႈႁင်းၵၼ် မၢင်ၵေႃႉမၢင်မူႇမၢင်ၸုမ်း ယင်းႁဵတ်းၼွၼ်ၼႂ်းၼိူဝ်ႉ ပိုၼ်ႉသိူဝ်ႇ ၼႄလင် ပိုတ်ႇၼႃႇ တေႃႈ ဢၢၼ်ႇၼင်ႇသိုဝ်ႈၵေႃႈ ပိုတ်ႇသိူဝ်ႇၼႄလင် ႁႂ်ႈၽူႈၶဵၼ်ၶဝ်မႃးယႃႉၵဝ်း မၢင်ၵွႆၸိူဝ်ႉၸၢတ်ႈၸဝ်ႈၵဝ်ႇလူးၵွၼ်ႇ။ တူဝ်ၸဝ်ႈၶႂ်ႈယွၼ်းပီႈၼွင်ႉ ထႆးတင်းသဵင်ႈၵူႈၸိူဝ်ႉ ႁႂ်ႈဝၢႆႇၶိုၼ်းဝူၼ်ႉထူပ်း ၶုၵ်းၸႂ်လႆႈ ပူႇမွၼ်ႇၼႂ်းယႃႈ ဢၼ်ၶဝ်လႆႈၵွပ်ႇၵူႈတိုၵ်းဢဝ်မိူင်းဝႆႉ ပၼ်ႁဝ်းၸိူဝ်းၼၼ်ႉၼမ်ၼမ်။ ႁၢၼ်ဢၼ်ၶဝ်ႁဵတ်းယဝ်ႉ ၸုၵ်းမၼ်ႈၼိူဝ်လွင်ႈ ဢွမ်ႇလွမ်ႈၽွမ်ႉၽဵင်ႇ တိုဝ်းဢဝ်လွင်ႈၽႄပုၼ်ႈၶၢမ်ႇ ၸုၼ်ႉလွင်ႈသုၼ်ႇတူဝ် ႁဵတ်းပုၼ်ႈတႃႇၽွၼ်းလီဢၼ်ယႂ်ႇလူင် တွၼ်ႈတႃႇဝၢၼ်ႈမိူင်းဝႆႉ ပဵၼ်လွင်ႈၵိုၵ်းယူႇၼႂ်းၸႂ်တႃႇသေႇ။ ယွၼ်းႁႂ်ႈပီႈၼွင်ႉၶိူဝ်းထႆး တင်းသဵင်ႈပွင်ႇၵၼ် ႁဵတ်းသၢင်ႈၼႃႈၵၢၼ် တူဝ်ၵဝ်ႇၽႂ်မၼ်း လူၺ်ႈၸႂ်သိုဝ်ႈသႂ် မီးတၢင်းၶတ်းၸႂ် မေႃယိူၼ်ႉၵၢၼ်ႈလႄႈ ႁတ်းႁၢၼ် ဢိၵ်ႇတင်းၶၢမ်ႇၸုၼ်ႉပုၼ်ႈသုၼ်ႇတူဝ် ၶၢမ်ႇႁိူဝ်ႉၶၢမ်ႇယၢပ်ႇ ဢဝ်ပဵၼ်တွၼ်ႈတႃႇလူႇတွၼ်ႈ တွပ်ႇတႅၼ်းၵုင်ႇမုၼ် ပူႇမွၼ်ႇၼႂ်းယႃႈ ၸိူဝ်းၽူႈႁဵတ်းသၢင်ႈၸိူဝ်ႉၸၢတ်ႈဝႆႉ ပဵၼ်ဢုၵ်ႉၸႃႇ တွၼ်ႈတႃႇႁဝ်းၶိူဝ်းထႆး တေႃႇထိုင်ယၢမ်းမိူဝ်ႈလဵဝ်ၼႆႉ ၼႆႉ တေႃႇထိုင်ယၢမ်းမိူဝ်ႈလဵဝ်ၼႆႉ ဢၼ်ၼႆႉပဵၼ်ၵႂၢမ်းသွၼ်ၶွင်ၸဝ်ႈၶုၼ်ႁေႃၶမ်း သွၼ်ဝႆႉပၼ် ပီႈၼွင်ႉထႆးၼႆၶႃႈၼေႃႈ။ ၵူၺ်းၵႃႈဝႃႈ ဢဝ်ဝႃႈပီႈၼွင်ႉၸဝ်ႈၶိူဝ်းလႂ်ၵေႃႈ ပေႃးဝႃႈလႆႈထွမ်ႇယိၼ်းလႆႈဢၢၼ်ႇမႅၼ်ႈၺႃးၼႆၵေႃႈ ပပ်ႉပိၼ်ႇၸႂ်ႉၸွမ်းၼင်ႇၸဝ်ႈၶုၼ်ႁေႃၶမ်းလႆႈသင်ႇသွၼ်ဝႆႉၼႆၵေႃႈ ပဵၼ်ဢၼ်ၶိုၵ်ႉတွၼ်းၶႅမ်ႉလႅပ်ႈလီတႄႉတႄႉၼႆၶႃႈၼေႃႈ။ ဢၼ်ၼႆႉ 77 တွၼ်ႈၼႆၶႃႈၼေႃႈ။ လွင်ႈပိုင်ႈတူဝ်ၵဝ်ႇ လွင်ႈပိုင်ႈတူဝ်ၵဝ်ႇၼၼ်ႉ ပဵၼ်လွင်ႈမေႃဢဝ်တၢင်းႁူႉ ဢၼ်လႆႈလဵပ်ႈႁဵၼ်းမႃး ဢဝ်မႃးၸႂ်ႉတိုဝ်းႁဵတ်းၵၢၼ်ပိူင်ၼိုင်ႈလႄႈ လွင်ႈလၵ်းလႅမ်လႅတ်းသႅဝ်း မေႃထတ်းသၢင်ႁႂ်ႈပေႃးႁူႉႁၼ်လႆႈသဵၼ်ႈတၢင်း ႁႂ်ႈပေႃးႁူႉႁၼ်လႆႈသဵၼ်ႈတၢင်းလူမ်ႉၸူမ်လႄႈ သဵၼ်ႈတၢင်းၶိုၼ်ႈယႂ်ႇ ဢိၵ်ႇတင်းႁၼ်မႅၼ်ႈလွင်ႈပူၼ်ႉလွတ်ႈလွင်ႈလူမ်ႉၸူမ်သေ မေႃၶပ်းၶိုင်ႁႂ်ႈႁွတ်ႈထိုင်ၵႂႃႇတီႈၶိုၼ်ႈယႂ်ႇ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ 77 တွၼ်ႈယဝ်ႉၵႂႃႇၵွၼ်ႇ ၸင်ႇၵွႆႈၶိုၼ်းမႃးတႄႇထႅင်ႈတွၼ်ႈ 78 ၵႂႃႇၼႆၶႃႈၼေႃႈ။ ပေႃးၸိူင်ႉၼၼ်ၵေႃႈ ၶမ်ႈၶိုၼ်းၼႆႉၵေႃႈ ယွၼ်းႁႂ်ႈၵူႈၵေႃႉၵမ်ႇလီလႄႈ ၼွၼ်းလပ်းၾၼ်လီၶႃႈ။ မႂ်ႇသုင်ၶႃႈ။ ပၢႆးပၢႆး။